မႂ်ႇသုင်တင်းသဵင်ႈၶႃႈၼေႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ สวัสดีทุกคนด้วยนะครับ วันนี้ก็จะมาสอนเข้าแอป Zoom นะครับ แอป Zoom พูดเลย แอป Zoom ၼႃႇ။ မိူဝ်ႈၼႆႉၵေႃႈ ၶႃႈၵေႃႈတေမႃးသွၼ်ၶဝ်ႈၼႂ်းဢႅပ်ႉဢၼ်ၼၼ်ႉၶႃႈၼေႃႈ ဢၼ်ပိူၼ်ႈတေၶဝ်ႈႁဵၼ်းဢွၼ်ႊလၢႆႊၸိူင်ႉၼၼ်ၶႃႈၼေႃႈ။ မိူဝ်ႈၼႆႉၶႃႈၵေႃႈတေမႃးႁဵတ်းၼႂ်းလၢႆးမၼ်းၼႃႇၶႃႈၼေႃႈ။ ဢွၼ်တၢင်းသုတ်း ပေႃးႁဝ်းပႆႇမီးဢႅပ်ႉမၼ်း ႁဝ်းၵေႃႈႁႃလူတ်ႇဢဝ်ၼႂ်းဢႅပ်ႉ ပလေးသတူဝ်းၼႃႇၶႃႈၼေႃႈ ပလေးသတူဝ်းၶႃႈ။ ၶဝ်ႈၵႂႃႇၼႂ်းပလေးသတူဝ်းယဝ်ႉၵေႃႈ ႁဝ်းၶႃႈၵေႃႈမႃးတီႈၼႆႈၼႃႇၶႃႈၼေႃႈ။ ၶဝ်ႈမႃးၼႃႈၼႆႉယဝ်ႉ ႁဝ်းၵေႃႈမႃးတႅမ်ႈႁႃတီႈၼႆႈၼႃႇၶႃႈၼေႃႈ။ တႅမ်ႈႁႃယဝ်ႉၵေႃႈ ၼႃႇၶႃႈ ၸိုဝ်ႈတေမိူၼ်ၼႆၶႃႈ ၸိုဝ်ႈၶႃႈ ဢေႃႈ ၼႃႇၶႃႈ ႁဝ်းၶႃႈၵေႃႈတႅမ်ႈႁႃၸိုဝ်ႈမိူၼ်ၼႆ ၼႆႉၶႃႈၵေႃႈယၢမ်ႈတႅမ်ႈဝႆႉၼႃႇၶႃႈ ၼႃႇၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈၵေႃႈတဵၵ်းၼႃႇၶႃႈၼေႃႈ တဵၵ်းၶဝ်ႈႁႃၼႃႇၶႃႈၼေႃႈ။ ၼႃႇၶႃႈ ဢၼ်ၼႆႉၶႃႈ ၽုၺ်ႇၶႃႈလူတ်ႇမႃးဝႆႉယဝ်ႉၼႃႇ ပေႃးဝႃႈႁဝ်းလူတ်ႇမႃး ၶႃႈၵေႃႈပိုတ်ႇၼႃႇၶႃႈၼေႃႈ တဵၵ်းၽုၺ်ႇၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉၵေႃႈ လူတ်ႇဝႆႉလဵပ်ႈလွႆး ႁဝ်းတွင်ႈၶဝ်ႈယၢင်ႇလဵဝ်ၼေႃႈ။ ၶဝ်ႈပႆ ၵူတ်းၶဝ်ႈပႆၼေႃႈ။ ပေႃးဝႃႈႁဝ်းတဵၵ်းၶဝ်ႈမႃးၼႃႈၼႆႉ မိူၼ်ၼႆၶႃႈၼေႃႈ။ ၼႆႉၶႃႈ ႁဝ်းၶႃႈတေတဵၵ်းထႅဝ်လႂ်လႃႇၼႃႇ မီးသၢမ်ထႅဝ်ၶႃႈၼေႃႈ။ ထႅဝ်ၼႆႉတေမီးသၢမ်ထႅဝ် ႁဝ်းၶႃႈမႃးတဵၵ်းတီႈထႅဝ်ၼႆႉၼႃႇၶႃႈၼေႃႈ။ ပေႃးဝႃႈမီးၸီႇမေးလ်တႄႉ မၼ်းၶဝ်ႈငၢႆႈၼႃႇၶႃႈ ပေႃးမီးၸီႇမေးလ်ၶႃႈၼႃႇ။ ပေႃးဝႃႈဢမ်ႇမီးၸီႇမေးလ်ၼႆ ႁဝ်းၶႃႈလူဝ်ႇလႆႈသၢင်ႈၸီႇမေးလ်ၼိုင်ႈၶႃႈၼေႃႈ။ သၢင်ႈၸီႇမေးလ်သေၶဝ်ႈၼႆ ႁဝ်းၸႂ်ႉၸီႇမေးလ်ၶဝ်ႈၼႆ မၼ်းတေငၢႆႈဢိတ်းၶႃႈၼေႃႈ။ ၼႆႉၶႃႈ ႁဝ်းၶႃႈတဵၵ်းတီႈထႅဝ်ၼႆႉၶႃႈၼေႃႈ။ ၶဝ်ႈၵႂႃႇ ပေႃးၶဝ်ႈမႃး မၼ်းတေမႃးမိူၼ်ၼႆၶႃႈၼေႃႈ။ ၼႆႉၶႃႈ ၼႃႈတေမိူၼ်ၼႆၶႃႈၼေႃႈ။ မၼ်းယူႇတီႈဝႃႈ ႁဝ်းတေလိူၵ်ႈထႅဝ်လႂ်ၼႆၶႃႈၼေႃႈ။ ႁဝ်းတေလိူၵ်ႈသိူမ်ႈတေႃႇၾဵတ်ႉပုၵ်ႉဝႃႈ ၼႆၵေႃႈ ၵူးၵိူဝ်ႇၼႃႇၼႆၶႃႈၼေႃႈ။ ပေႃးဝႃႈႁဝ်းမီးၸီႇမေးလ်ၼႆၵေႃႈ ႁဝ်းၵေႃႈလိူၵ်ႈတီႈၵူးၵိူဝ်ႇၼႆၶႃႈၼေႃႈ။ ၼႆႉၶႃႈ ထႅဝ်ၼႂ်းၵၢင်ၼႆၶႃႈၼေႃႈ။ တဵၵ်းၶဝ်ႈမႃးတီႈထႅဝ်ၼႂ်းၵၢင်ၼႆၶႃႈ။ ပေႃးဝႃႈႁဝ်းမီးၸီႇမေးလ် ပေႃးဢမ်ႇမီးၸီႇမေးလ်ၵေႃႈ ၵႂႃႇသၢင်ႈလႆႈၶႃႈၼေႃႈ။ သၢင်ႈၸီႇမေးလ်ၵေႃႈ သွၼ်ဝႆႉယူႇၼႆၶႃႈၼေႃႈ။ ငၢႆႈငၢႆႈၶႃႈ သၢင်ႈၸီႇမေးလ်ၵေႃႈ ဢမ်ႇယၢပ်ႇၶႃႈၼေႃႈ။ ပေႃးဝႃႈမေႃ ပေႃးဝႃႈသၢင်ႈလႆႈတႄႉၼေႃႈ ပေႃးဝႃႈမေႃသၢင်ႈလႆႈ တိုၼ်းမေႃသၢင်ႈၶႃႈ။ ႁဝ်းၶႃႈၵေႃႈ တဵၵ်းၶဝ်ႈထႅဝ်ၼႂ်းၵၢင် တဵၵ်းၶဝ်ႈမႃးၶႃႈ။ ပေႃးၶဝ်ႈမႃးယဝ်ႉ မၼ်းတေမီးၸီႇမေးလ်ႁဝ်းၼၼ်ႉၶႃႈၼေႃႈ။ ပေႃးဝႃႈ ၽႂ်ပႆႇမီးၸီႇမေးလ်ၼႆ မၼ်းပႆႇႁၼ်ၸိူင်ႉၼၼ်ၶႃႈၼေႃႈ။ ပေႃးဝႃႈမီးၸီႇမေးလ်ၼႆၵေႃႈ မၼ်းၵေႃႈတေဢွၵ်ႇမႃးၸီႇမေးလ်ႁဝ်းမိူၼ်ၼႆၶႃႈၼေႃႈ။ မၼ်းၼႃႇၶႃႈ ၸီႇမေးလ်ၶႃႈၼႆႉ မၼ်းတေမီးၼမ်ၼႃႇ တေဢွၵ်ႇမႃးၼမ်ၼႃႇမိူၼ်ၼႆၶႃႈၼေႃႈ။ ပေႃးဝႃႈႁဝ်းတေလိူၵ်ႈၸီႇမေးလ်ႁဝ်းၼႆၵေႃႈ ႁဝ်းၶႃႈၵေႃႈတဵၵ်းၼႆၶႃႈၼေႃႈ။ တဵၵ်းၶႃႈတီႈ မိူၼ်ဝႃႈႁဝ်းတေလိူၵ်ႈထႅဝ်ၼႆၼေႃႈ ႁဝ်းၶႃႈၵေႃႈတဵၵ်းဢဝ်တီႈၸီႇမေးလ်ႁဝ်းၶႃႈ တီႈထႅဝ်ၼႆၼႆၶႃႈၼေႃႈ။ တဵၵ်းၶဝ်ႈၶႃႈ တဵၵ်းၶႃႈၼႆၶႃႈၼေႃႈ။ ၼႆႉ ႁဝ်းပႂ်ႉၶႃႈမႃး ၽႂ်ပႆႇမီးၸီႇမေးလ်ၼႆၵေႃႈ သၢင်ႈဝႆႉသေၶႃႈၼႃႇ။ မိူၼ်ဝႃႈႁဝ်းၶႃႈ ၼႃႇၶႃႈ မိူၼ်ဝႃႈႁဝ်းၶႃႈမႃးၼႃႈၼႆႉယဝ်ႉၼႃႇၶႃႈၼေႃႈ။ တဵၵ်းၶဝ်ႈမႃးၼႃႈၼႆႉၼႃႇၵေႃႈ ႁဝ်းၶႃႈၵေႃႈမႃးတဵၵ်းတီႈၼႆႈၼႃႇၶႃႈၼေႃႈ။ မႃးပဵၼ်ပီမၼ်းၶႃႈၼေႃႈ။ ႁဝ်းၶႃႈမႃးသႂ်ႇပီမၼ်းဝႃႈ ႁဝ်းၵိူတ်ႇပီလႂ်ပီလႂ်ၼႃႇၶႃႈၼေႃႈ။ ၼႃႇၶႃႈ ႁဝ်းလူဝ်ႇလႆႈလိူၵ်ႈဢၼ်ပဵၼ်ပီၼႆႉ လဵၵ်ႉလဵၵ်ႉဢိတ်းၼိုင်ႈၼႃႇၶႃႈၼေႃႈ။ ပေႃးဝႃႈ ၼႃႇၶႃႈ ႁဝ်းၶႃႈလိူၵ်ႈပီယဝ်ႉဝႃႈ မၼ်းၵေႃႈတေဢွၵ်ႇမႃးပၼ်တူဝ်လဵၵ်ႉၸိူင်ႉၼႆၼႃႇၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈၼႆႈၼႃႇၶႃႈၼေႃႈ။ တဵၵ်းၶႃႈတီႈၼႆႈ ၼႃႇၶႃႈ။ ပေႃးတဵၵ်းမႃးတီႈၼႆႈယဝ်ႉၼႆၵေႃႈ ၵမ်းၶႃႈၼႃႇ ၵမ်းၶႃႈ မၼ်းမႃးမိူၼ်ၼႆၶႃႈၼေႃႈ။ မၼ်းမႃးမိူၼ်ၼႆ ႁဝ်းၶႃႈတဵၵ်းသၢမ်တူၺ်းတီႈၼႆႈ ၶႃႈၶႂ်ႈလိုမ်းလၢႆးမၼ်း။ ဢူဝ်ႇၶေႇ ဢူဝ်ႈ မႅၼ်ႈယဝ်ႉၶႃႈ မႅၼ်ႈယဝ်ႉၶႃႈ တဵၵ်းလႆႈယဝ်ႉၶႃႈၼႃႇ။ ၼႆႉၶႃႈ ပေႃးႁဝ်းတဵၵ်းတီႈၼၼ်ႈၼေႃႈ မၼ်းတေလႆႈယဝ်ႉၶႃႈၼေႃႈ။ ၼႆႉၶႃႈၼႃႇ ပေႃးဝႃႈႁဝ်းၸႂ်ႉၸီႇမေးလ်ၶႃႈၼႆႉ မၼ်းၶဝ်ႈငၢႆႈၼႃႇၶႃႈ ပီႈၼွင်ႉၶဝ်။ မိူၼ်ၸိူင်ႉဝႃႈ ႁဝ်းၶဝ်ႈမႃးၼႃႈၼႆႉၼႆၶႃႈ မိူၼ်ၸိူင်ႉဝႃႈ ႁဝ်းတေႁူႉဝႃႈ ႁဝ်းၶဝ်ႈမႃးလႆႈၸိူင်ႉႁိုဝ်ၼႃႇ။ ႁဝ်းၶႃႈမႃးတဵၵ်းတူၺ်းတီႈႁႃႈမၢၵ်ႇလေႃႉၼႆႉၶႃႈၼေႃႈ ႁႃႈမၢၵ်ႇလေႃႉၼႆႉၶႃႈ ၼႃႇၶႃႈ။ မႃးတဵၵ်းတူၺ်းတီႈႁႃႈမၢၵ်ႇလေႃႉၼႆႉၼႃႇၶႃႈၼေႃႈ။ ဢေႃႈ ၼႆႉၶႃႈ ပေႃးဝႃႈႁဝ်းၶႂ်ႈမႃးလၢႆႈၸိုဝ်ႈၼႆႉ ႁဝ်းၶႃႈၵေႃႈမႃး ၵမ်းၵၼ်ၼႃႇ ႁဝ်းၶႃႈမႃးတဵၵ်းထႅဝ်ၼၼ်ႉၵၼ်ၼႃႇၼေႃႈ။ ႁဝ်းၶႃႈမႃးတဵၵ်းတီႈၼႆႈ ၶႂ်ႈလၢႆႈၸိုဝ်ႈၵေႃႈလႆႈ ၶႂ်ႈသႂ်ႇၶႅပ်းႁၢင်ႈၵေႃႈလႆႈၼေႃႈ။ ပေႃးဝႃႈၶႂ်ႈသႂ်ႇၶႅပ်းႁၢင်ႈမၼ်းၼႆၵေႃႈ တဵၵ်းတူဝ်ၼႆႉၼႃႇၶႃႈၼေႃႈ။ ပေႃးဝႃႈၶႂ်ႈလၢႆႈၸိုဝ်ႈၼႆၵေႃႈ တဵၵ်းထႅဝ်ၼႆႉၼႃႇၶႃႈၼေႃႈ။ ၶႂ်ႈလၢႆႈၸိုဝ်ႈၼႆၵေႃႈ တဵၵ်းတီႈၼႆႈၼႃႇ။ ႁဝ်းၶႃႈမႃးသႂ်ႇတီႈၼႆႈ သႂ်ႇတီႈၼႆႈၼႆႉၼႃႇ။ ပေႃးဝႃႈႁဝ်းသႂ်ႇတီႈၼႆႈ သႂ်ႇတီႈၼႆႈယဝ်ႉ ဢၼ်ပိူၼ်ႈတေႁၼ်ၸိုဝ်ႈႁဝ်းၼၼ်ႉ ၸိုဝ်ႈၵေႃႈ ပိူၼ်ႈတေႁၼ်မိူၼ်ၼႆၼၼ်ႉၶႃႈၼေႃႈ။ ထႅဝ်တၢင်းတႂ်ႈသုတ်းၼႆႉ ပိူၼ်ႈတေႁၼ်ၸိုဝ်ႈႁဝ်းမိူၼ်ၸိူင်ႉထႅဝ်တၢင်းတႂ်ႈသုတ်းၼၼ်ႉၶႃႈၼေႃႈ။ ၵွပ်ႈဝႃႈႁဝ်း ပေႃးႁဝ်းၶႂ်ႈလၢႆႈၼေႃႈ ႁဝ်းၵေႃႈလၢႆႈၶႃႈၼေႃႈ။ ဢၼ်ၼၼ်ႉတႄႉ ၶႃႈတေဢမ်ႇလၢႆႈဝႃႈ ၶႃႈႁဵတ်းၼႄပီႈၼွင်ႉၶဝ် ႁဵတ်းၼႆၶႃႈၼေႃႈ။ ၼႆႉၶႃႈ။ ပေႃးဝႃႈႁဝ်းလၢႆႈယဝ်ႉ ႁဝ်းၶႃႈမႃးတဵၵ်းတီႈသဵပ်ႉ ၼႆႉၶႃႈ ၼႆႉၶႃႈ တဵၵ်းတီႈၼႆႈၶႃႈ။ ဢူဝ်ႇၶေႇ ယဝ်ႉၵေႃႈ ပေႃးဝႃႈၶႂ်ႈလၢႆႈၶႅပ်းႁဝ်း မႃးတဵၵ်းတူဝ်ၼႆႉၶႃႈ။ ႁဝ်းၶႃႈတဵၵ်းၶဝ်ႈၵႂႃႇ ၼႆႉၶႃႈ မၼ်းတေမႃး ၸိုင်ဝႃႈတေထၢႆႇၶႅပ်းႁၢင်ႈၵမ်းလဵဝ်ဢႃႈ ၼႆၵေႃႈ ႁဝ်းတေထၢႆႇဢႃႈ ၼႆၼႃႇ။ ပေႃးဝႃႈႁဝ်းတေလိူၵ်ႈဢဝ်ၶႅပ်းႁၢင်ႈဢၼ်ႁဝ်းမီးဝႆႉၼႆၵေႃႈ လိူၵ်ႈတူဝ်ၼႆႉၼၼ်ႉၶႃႈၼႃႇၼေႃႈ။ တဵၵ်းၶဝ်ႈၵႂႃႇ ၵမ်းၼႆႉ ႁဝ်းၶႃႈၵေႃႈမႃးတဵၵ်းဢၼုၺၢတ်ႈၼႃႇၼေႃႈ တဵၵ်းထႅဝ်ၼိူဝ်သုတ်းၶႃႈၼႃႇ တဵၵ်းထႅဝ်တၢင်းၼိူဝ်သုတ်း ပိုပ်ႉ ၼႆၶႃႈ။ ၵမ်းၼႆႉ တဵၵ်းထႅဝ်တၢင်းၼိူဝ်သုတ်း ပေႃးဝႃႈႁဝ်းၶႂ်ႈ ႁဝ်းတေဢဝ်ၶႅပ်းႁၢင်ႈဢၼ်လႂ်ၼႆၵေႃႈ ႁဝ်းၶႃႈၵေႃႈမႃးႁႃလိူၼ်ႈၶိုၼ်ႈၼႆၼႃႇၶႃႈၼေႃႈ။ ပေႃးဝႃႈႁဝ်းတေဢဝ်ၶႅပ်းႁၢင်ႈဢၼ်ၼႆႉၼႆၵေႃႈ ႁဝ်းၶႃႈၵေႃႈတဵၵ်းဢဝ်ၼၼ်ႉၶႃႈၼေႃႈ တဵၵ်းၼႆၼႃႇၶႃႈ။ ၵမ်းၼၼ်ႉ မၼ်းတေႁႂ်ႈႁဝ်းမႃးတတ်း ႁဝ်းတဵၵ်းတီႈၼႆႈၵေႃႈလႆႈၶႃႈ။ ဢေႃႈ ၼႃႇၶႃႈ။ ၵမ်းၼႆႉ ႁဝ်းလူဝ်ႇလႆႈမႃးလိူၵ်ႈၶႅပ်းႁၢင်ႈမၼ်းဝႃႈ ႁဝ်းတေႁႂ်ႈၶႅပ်းႁၢင်ႈမၼ်းၼႆႉ ယူႇမိူၼ်ၸိူင်ႉႁိုဝ်ၼႆႉ ႁႂ်ႈမၼ်း တၢင်းၵၢင်မၼ်း တၢင်းၵႅပ်ႈမၼ်းၼႆႉ တေႁႂ်ႈမၼ်းၵၢင်ၸိူင်ႉၵႅင် ၵႅပ်ႈၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈ ၵႃႈၼႆႉတိုၵ်ႉမႅၼ်ႈယဝ်ႉၼႆၵေႃႈ ႁဝ်းၶႃႈၵေႃႈမႃးတဵၵ်းတီႈ သဵတ်ႇလႅဝ်ႉၼႆၶႃႈၼေႃႈ ၼႆၶႃႈ တဵၵ်းတူဝ်ၼႆႉၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ၸွမ်းမၼ်း တဵၵ်းတူဝ်ၼႆႉၵေႃႈ သဵတ်ႇသိၼ်ႈၼႆၶႃႈ။ ဢေႃႈ ၼႆၶႃႈ ၵမ်းၼႆႉ ၶႅပ်းႁၢင်ႈႁဝ်းၶႃႈၵေႃႈ တေမႃးပေႃႇၼႆဢေႃႈ ၼႆၶႃႈၼေႃႈ။ ၼႆၶႃႈ ပီႈၼွင်ႉၶဝ် ငၢႆႈငၢႆႈၶႃႈၼႃႇ ၼႆၶႃႈ ၼႆၶႃႈ။ ၵမ်းၼႆႉၵေႃႈ ႁဝ်းၶႃႈၵေႃႈ တေမီး တေၶဝ်ႈလႆႈဢႅပ်ႉၼႆဢေႃႈ ၼႆၶႃႈၼေႃႈ။ ပေႃးဝႃႈ ၸႂ်ႉၵျီႇမေးလ်ၶဝ်ၼႆ မၼ်းတေၶဝ်ႈငၢႆႈဢိတ်းၼိုင်ႈၶႃႈၼေႃႈ။ ၵမ်းၼႆႉ ႁဝ်းမႃးတဵၵ်းတီႈ ပေႃးဝႃႈ ၶႂ်ႈမႃးတူၺ်းတီႈၼႆႈၵေႃႈ ၼႆႉ မႃးတဵၵ်းတီႈၼႆႈၼႆၶႃႈၼေႃႈ။ ပေႃးဝႃႈ ၶႂ်ႈမႃး မိူၼ်ၼၼ်ႁဝ်းမႃးမႂ်ႇမႂ်ႇၼၼ်ႉၶႃႈၼေႃႈ တဵၵ်းၼႃႇ။ မိူၼ်ဝႃႈ ႁဝ်းၶႂ်ႈႁဵတ်းႁွင်ႈ ၸိူင်ႉဝႃႈ ၶႂ်ႈႁဵတ်းႁွင်ႈသွၼ်ၵၢၼ် သွၼ်ငၢၼ်း ၸိူင်ႉၼၼ်ၶႃႈၼေႃႈ။ သွၼ်ၵၢၼ် သွၼ်ငၢၼ်းပၼ်လုၵ်ႈၶႃႉႁဝ်း ၼႆၵေႃႈ လုၵ်ႈထိမ်းႁဝ်း ၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတဵၵ်းတီႈၼႆႈၼၼ်ႉၶႃႈၼေႃႈ။ ပေႃးႁဝ်းတဵၵ်းၶဝ်ႈၵႂႃႇၵေႃႈ ႁဝ်းၶႃႈၵေႃႈ တေလႆႈလၢႆႉသူတ်းၼၼ်ႉၶႃႈၼေႃႈ ၼႃႇ ၼႃႇၶႃႈ။ ႁဝ်းၶႃႈတေလႆႈလၢႆႉသူတ်း ပေႃးဝႃႈႁဝ်းတဵၵ်းတူဝ်ၼႆႉၵေႃႈ လၢႆႉသူတ်းယဝ်ႉၶႃႈၼႃႇ။ ပေႃးႁဝ်းတဵၵ်းတူဝ်ၼႆႉၵေႃႈ လၢႆႉသူတ်းယဝ်ႉ ႁဝ်းၶႃႈၵေႃႈ လူဝ်ႇဢဝ် လူဝ်ႇႁွင်ႉထိမ်းငၢၼ်းႁဝ်း ဢမ်ႇၼၼ်ၵေႃႈ လုၵ်ႈၵႃႉႁဝ်းၼၼ်ႉၶႃႈၼေႃႈ။ ၼၼ်ႉၼႃႇၶႃႈ ထိမ်းငၢၼ်းႁဝ်း လုၵ်ႈၵႃႉႁဝ်းမႃး ၶဝ်မႃးႁူမ်ႈၸွမ်းလၢႆးႁဝ်းဝႆႉၼၼ်ႉၶႃႈၼေႃႈ။ ၼၼ်ႉလႄႈၶႃႈ တေဢမ်ႇလၢႆႉၶႃႈ ၶႃႈထၢႆႇဝီႇတီႇဢူဝ်ႇၼႆႉၶႃႈၼေႃႈ။ ၵမ်းၼႆႉသမ်ႉ မိူၼ်ၸိူင်ႉဝႃႈ ပိူၼ်ႈမီးႁွင်ႈလၢႆးၼႆၵေႃႈ ႁဝ်းၶႃႈၵေႃႈ ၶႂ်ႈၶဝ်ႈၸွမ်းပိူၼ်ႈၼႆၵေႃႈ ႁဝ်းၶႃႈၵေႃႈ မႃးတဵၵ်းတီႈထႅဝ်တူဝ်ၼႆႉၶႃႈၼေႃႈ လွၵ်းၼႆႉၶႃႈၼေႃႈ JOI ဢၼ်ၼၼ်ႉ ၸူၼ်း ၶဝ်ဢမ်ႇမေႃဢၢၼ်ႇၼၼ်ႉၼေႃႈ ၼႆၶႃႈ။ ႁဝ်းၶႃႈၵေႃႈ မႃးတဵၵ်းလွၵ်းၼႆႉၼႃႇၶႃႈၼေႃႈ။ ပေႃးဝႃႈႁဝ်းတဵၵ်းလွၵ်းၼႆႉ ႁဝ်းၶႃႈၵေႃႈ ၼႆၶႃႈၼေႃႈ မႃးတဵၵ်းလွၵ်းၼႆႉ ႁဝ်းၶႃႈၵေႃႈ လူဝ်ႇသႂ်ႇ တီႈၼႆႈၵေႃႈ သႂ်ႇ ID ဢၼ်ပိူၼ်ႈ ၼႂ်းႁွင်ႈ ဢၼ်ပိူၼ်ႈႁႃလၢႆႉသူတ်းသွၼ်ႁဝ်းၼၼ်ႉ ႁဝ်းၵေႃႈ လူဝ်ႇသႂ်ႇ ID မၼ်းၶဝ်ႈၵႂႃႇဝႆႉၼႆၶႃႈၼေႃႈ။ ဢၼ်ပဵၼ်မၢင်ႁွင်ႈၵေႃႈ ပိူၼ်ႈတေဢမ်ႇလႆႈသႂ်ႇ ID မၼ်းၼႆၶႃႈၼေႃႈ။ မၢင်ႁွင်ႈ ဢၼ်ပိူၼ်ႈသူင်ႇပၼ်လိင်ႉႁဝ်းၼၼ်ႉၶႃႈၼေႃႈ ႁဝ်းတေဢမ်ႇလႆႈသႂ်ႇလိင်ႉ ႁဝ်းတေဢမ်ႇလႆႈသႂ်ႇ ID ၼႆၶႃႈၼေႃႈ။ ပေႃးဝႃႈပိူၼ်ႈပၼ် ID မႃးၵေႃႈ ႁဝ်းၵေႃႈသႂ်ႇ ID ၶဝ်ႈၵႂႃႇၼႆၶႃႈၼေႃႈ။ ငၢႆႈငၢႆႈၶႃႈ။ ပေႃးဝႃႈႁဝ်းသႂ်ႇ ႁဝ်းၵေႃႈၶဝ်ႈၵႂႃႇလႆႈၼႆၶႃႈၼေႃႈ။ တီႈၼႆႈ ၶႃႈၵေႃႈ ဢမ်ႇပႆႇမီး ID ၶွင်လႂ်ဝႆႉၼႆၶႃႈၼေႃႈ။ ၶႃႈၵေႃႈ ဢမ်ႇၸၢင်ႈၶဝ်ႈ ဢမ်ႇပႆႇလႆႈၶဝ်ႈၼႆၶႃႈၼေႃႈ။ မိူၼ်ၼင်ႇဝႃႈ ႁဝ်းသႂ်ႇ ID ယဝ်ႉမူတ်းယဝ်ႉၼႆၵေႃႈ ၼၼ်ႉၶႃႈၼေႃႈ။ ၼႆၶႃႈ ႁဝ်းတေလႆႈၶဝ်ႈ ႁဝ်းတေၽုၺ်ႇၶွင်ၼႆႉၶဝ်ႈဢႃႈ ႁဝ်းတေ ဢေႃႈ ၶဝ်ႈမႃးၼႃႇ။ ၼႆႉၶႃႈ ႁဝ်း ဢၼ်ၼႆႉႁဝ်းတေၽုၺ်ႇ ဢၼ်ၼႆႉႁဝ်းတေပိၵ်ႉၶွင်ၼႆႉၶဝ်ႈ ဢၼ်ၼႆႉႁဝ်းတေ ဢေႃႈ ဢၼ်ၼႆႉႁဝ်းတေ ဢၼ်ၼႆႉ ၶႃႈၵေႃႈ ပေႃးဝႃႈ ၵူၼ်းၼိုင်ႈ သတူႇတီႇဢူဝ်ႇ ဢေႃႈ ဢၼ်ၼႆႉႁဝ်းတေပိၵ်ႉၶွင်ၼႆႉၶဝ်ႈၼႆၶႃႈၼေႃႈ။ မႅၼ်ႈၼေႃႈၶႃႈ။ ပေႃးဝႃႈႁဝ်းသႂ်ႇ ID တီႈၼႆႈယဝ်ႉ တီႈၼႆႈမၼ်းၵေႃႈတေပဵၼ်သီသွမ်ႇ မႅၼ်ႈၼေႃႈၶႃႈယဝ်ႉ။ မၼ်းတေပဵၼ်သီသွမ်ႇ ႁဝ်းၶႃႈၵေႃႈမႃးတဵၵ်းတီႈၼႆႈၵမ်းၼႆၶႃႈၼေႃႈ။ ပေႃးဝႃႈႁဝ်းသႂ်ႇ ID တီႈၼႆႈယဝ်ႉၶႃႈၼႃႇ။ ဢူဝ်ႇၶေႇ မၼ်းၵေႃႈ ၼႆႉၵေႃႈ ဢၼ်ၼႆႉၵေႃႈ မၼ်းၵေႃႈ ဢမ်ႇမီးသင်ၼမ်ၼႆၶႃႈၼေႃႈ။ တီႈၼႆႈၵေႃႈ မၼ်းမိူၼ်ၼင်ႇ တီႈဝႃႈ ႁဝ်းမီးပၢင်ၵုမ်မိူဝ်ႈလႂ် ႁဝ်းမီးႁွင်ႈသွၼ်ၵၢၼ်မိူဝ်ႈလႂ်ၼႆၵေႃႈ ႁဝ်းၵေႃႈ ၶဝ်ႈမႃးမၢႆဝႆႉလႆႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းမႃး ဝၼ်းထီႉၼၼ်ႉ ဝၼ်းထီႉၼႆႉ တေမီးပၢင်သွၼ် ပၢင်ၵုမ်ၼႆၵေႃႈ ႁဝ်းၶႃႈၵေႃႈ မႃးမၢႆဝႆႉတီႈၼႆႈလႆႈၼႆၶႃႈၼေႃႈ။ မႃးမၢႆဝႆႉလွၵ်းၼႆႉလႆႈၼႆၶႃႈၼေႃႈ။ ထႅင်ႈလွၵ်းၼိုင်ႈ တီႈၼႆႈသမ်ႉ မိူၼ်ၸိူင်ႉဝႃႈ ႁဝ်းၶႂ်ႈသျႄးလိင်ႉႁဝ်းၼႆႉ သျႄးလိင်ႉၵႂႃႇပၼ်ၽၼ်းၵေႃႈ သျႄးတီႈၼႆႈၼႆၶႃႈၼေႃႈ။ ၼႆၶႃႈ သျႄးလိင်ႉလၢႆႉသူတ်းၼၼ်ႉၶႃႈၼေႃႈ။ ဢူဝ်ႇၶေႇၶႃႈ။ မၼ်းၵေႃႈ မီးသင်ၵေႃႈ ၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ၼႂ်းဝီႇတီႇဢူဝ်ႇၼႆႉၵေႃႈ တေၶိုၼ်းလိုဝ်ႈဝႆႉၵႃႈၼၼ်ႉၶႃႈၼႃႇ။ ပေႃးဝႃႈ မီးသင်ၵေႃႈ ထၢမ်မႃးလႆႈၼႃႇၶႃႈၼေႃႈ ပီႈၼွင်ႉၶႃႈၼေႃႈ။ မီးၸိူင်ႉႁိုဝ်ၼႆၵေႃႈ ထၢမ်ၵၼ်မႃးလႆႈၶႃႈၼေႃႈ။ ပေႃးဝႃႈ ဢမ်ႇပွင်ႇၸႂ် ဢမ်ႇၶဝ်ႈၸႂ်တီႈလႂ်ၼႆၵေႃႈ ထၢမ်ၵၼ်လႆႈၶႃႈၼေႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ သင်ဝႃႈ တူၵ်းၶွင်တူၵ်းၶၢႆတီႈလႂ်ၼႆၵေႃႈ ထၢမ်မႃးလႆႈတႃႇသေႇၶႃႈၼႃႇ။ မႂ်ႇသုင်ၶႃႈ။ ႁႂ်ႈမေႃၶဝ်ႈၵၼ်ၵေႃႈၶႃႈၼႃႇ။ ပေႃးဢမ်ႇမီးၵျီႇမေးလ်ၵေႃႈ ၵႂႃႇသၢင်ႈၵျီႇမေးလ်ဝႆႉၶႃႈၼႃႇ။ မႂ်ႇသုင်ၶႃႈ။ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသူင်ႇပၼ်ဢူၺ်းၵေႃႉ ဢၼ်ပႆႇယၢမ်ႈၶဝ်ႈ ဢၼ်ပႆႇမေႃၶဝ်ႈၼၼ်ႉ ၽွင်ႈၶႃႈၼႃႇ။ မႂ်ႇသုင်ၶႃႈ။ ဢူဝ်ႇၶေႇ။